မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၶိုပ်ႈၼႃႈပၢင်တိုၵ်း ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်။ တေလႆႈဝႃႈ တေႃႇပေႃးႁွတ်ႈထိုင်ဝၼ်းထီႉ 18 ၼႆႉ သၢႆငၢႆငဝ်းလၢႆး ဢမ်ႇပႆႇဢူၼ်ႈမႃးသေယဝ်ႉၵူၺ်းဢမ်ႇၵႃး မိူၼ်ႁၢင်ႈဝႃႈ တိူဝ်းႁၢဝ်ႈႁႅင်းမႃးၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ် ႁဝ်းမႃးထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉ 1 ၶႃႈ ပိုၼ်ႉတီႈႁူင်းၸၢၵ်ႈႁူင်းၵႃႉသ်ၶွင်ဢီႇရၢၼ်ႇ ထုၵ်ႇၺႃးပိုတ်းတိုၵ်းၼႆဢေႃႈ။ မိူဝ်ႈဝၼ်းထီႉ 18 ၼၼ်ႉၼႆ သိုဝ်ႇၶၢဝ်ႇဢီႇရၢၼ်ႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဢိတ်ႇသရေးလႄႈတင်းဢမေႇရိၵၢၼ်ႇ လႆႈႁူမ်ႈၵၼ်သေၵေႃႈ ပိုတ်းတိုၵ်းလႄႈ ပွႆႇတူၼ်းသႂ်ႇတီႈႁူင်းၵႃႉသ်ၶွင်ဢီႇရၢၼ်ႇၼႆႉၵေႃႈ တေလႆႈဝႃႈပဵၼ်သုၼ်ႇၼိုင်ႈၶွင် ပိုၼ်ႉတီႈႁူင်းၵႃႉသ်ဢၼ်ယႂ်ႇတီႈသုတ်း တီႈၼိုင်ႈၼႂ်းလူၵ်ႈလုမ်ႈၾႃႉၼႆၶႃႈ။ သေၵေႃႈ မၼ်းပဵၼ်ပိုၼ်ႉတီႈဢၼ်လမ်ႇလွင်ႈႁႅင်းၼႃႇဢႃးလႃးၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ႁူင်းၵႃႉသ်တီႈၼႆႈၼႆႉၶႃႈ မၼ်းပဵၼ်တီႈဢၼ်ပၼ်ၵႃႉသ်ႁုင်တူမ်ႈ ဝႃႈၵႃႉသ်ဢၼ်ဢဝ်ၵႂႃႇႁဵတ်းႁႅင်းၾႆးၾႃႉ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းဢီႇရၢၼ်ႇ ၶႂ်ႈဝႃႈတင်းမိူင်းၶႃႈ။ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၵေႃႈ 70 ထိုင် 80% ၼႆဢေႃႈ။ လွင်ႈဢၼ်ပိုၼ်ႉတီႈတီႈၼႆႈ ထုၵ်ႇၺႃးပိုတ်းတိုၵ်းၵႂႃႇၸိူင်ႉၼင်ႇၼႆၼႆႉ မၼ်းတိူဝ်ႉၶိူၵ်ႈတေႃႇလွင်ႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်းၼမ်ႁႅင်းၼႃႇဢႃးလႃးၼႆသေၵေႃႈ ႁၼ်ဝႃႈ လွင်ႈပိုတ်းတိုၵ်းသႂ်ႇၸိူင်ႉၼႆၼႆႉ မၼ်းဢမ်ႇၸႂ်ႈလႆႈဝႃႈ မုင်ႈၸူးပိူဝ်ႈတႃႇတတ်းၶၢတ်ႇ လွင်ႈဢီႇရၢၼ်ႇသူင်ႇဢွၵ်ႇၵႃႈၼၼ်ႉၵူၺ်း။ ၵူၺ်းၵႃႈဝႃႈ မၼ်းပဵၼ်လွင်ႈလပ်းၾႆးလႄႈ တတ်းပႃးလွင်ႈၸႂ်ႉဢၢႆဢုၼ်ႇ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းဢီႇရၢၼ်ႇၵမ်းသိုဝ်ႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵႃႉသ်ၼႆႉ မၼ်းၵေႃႈၸၢင်ႈဢဝ်မႃးၸႂ်ႉတိုဝ်းလၢႆၸိူဝ်ႉလၢႆပိူင်ၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈတေဢဝ်မႃးႁဵတ်းၽၵ်းႁႃႉ ၸႂ်ႉတၢင်ႇၸိူဝ်ႉတၢင်ႇပိူင်ႁႃႉ ႁဵတ်းၼႆ။ ပေႃးဝႃႈပိုၼ်ႉတီႈတီႈၼႆႈ ၺႃးၵႂႃႇၸိူင်ႉၼႆၵေႃႈ မၼ်းၵေႃႈတိူဝ်ႉၶိူၵ်ႈတေႃႇၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၵူၼ်းမိူင်းၵမ်းသိုဝ်ႈၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉ 2 ၶႃႈ။ သိၼ်ႈသီလႅင် လႆႈပဵၼ်ပၢႆးလႅၵ်ႈလၢႆႈၵႂႃႇၼႆ။ တၢင်းၾၢႆႇတပ်ႉသိုၵ်းဢီႇရၢၼ်ႇ လႄႈတင်းသိုဝ်ႇၶွင်ၸုမ်း IRGC ၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ သိုပ်ႇၼႆႉၵႂႃႇ ဢမ်ႇမီးပိုၼ်ႉတီႈတီႈလႂ်လွတ်ႈၽေးထႅင်ႈယဝ်ႉ။ ယွၼ်ႉၵွပ်ႈပိူဝ်ႈဝႃႈ ဢိတ်ႇသရေးလႄႈတင်းဢမေႇရိၵၢၼ်ႇၼၼ်ႉ ၶဝ်လႆႈပူၼ်ႉသဵၼ်ႈၶဵတ်ႇသီလႅင် လူၺ်ႈၵၢၼ်ပိုတ်းတိုၵ်းသႂ်ႇၶူင်းသၢင်ႈပိုၼ်ႉထၢၼ် ၵူၼ်းဝၢၼ်ႈၵူၼ်းမိူင်းၼႆဢေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းတွၼ်ႈၼႆႉ မိူဝ်ႈၵႃႈၵွၼ်ႇပူၼ်ႉမႃးၼႆ ႁဝ်းတေလႆႈငိၼ်း တၢင်းၾၢႆႇဢီႇရၢၼ်ႇၶဝ်ဝႃႈၶႃႈၼေႃႈဝႃႈ ယႃႇပေမႃးတိူဝ်ႉႁူင်းၼမ်ႉမၼ်းဝႃႈ ႁူင်းၵႃႉသ်ဝႃႈ ဢၼ်ပဵၼ်ပိုၼ်ႉတီႈႁူင်းႁႅင်းထၢတ်ႈဝႃႈ ႁၢင်ႈဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇ။ ၵူၺ်းၵႃႈဝႃႈ မိူဝ်ႈဝၼ်းထီႉ 18 ၼႆႉတႄႉၵေႃႈ ၺႃးၵႂႃႇယဝ်ႉၼႆၶႃႈၼေႃႈ ဢၼ်ပဵၼ်ႁူင်းၵႃႉသ်ၶွင်ဢီႇရၢၼ်ႇ ႁဵတ်းၸိူင်ႉၼႆၶႃႈ။ မၼ်းၵေႃႈၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ သိုပ်ႇၼႆႉၵႂႃႇတႄႉၵေႃႈ တၢင်းၾၢႆႇဢီႇရၢၼ်ႇၶဝ်ၵေႃႈ တေမီးလွင်ႈတူင်ႉၼိုင် ပိူဝ်ႈတႃႇတေတွပ်ႇၸႃးတွပ်ႇတႅၼ်းၵႂႃႇၶိုၼ်း ပဵၼ်ဝႆႉႁဵတ်းၼႆယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢီႇရၢၼ်ႇပိုၼ်ၽၢဝ်ႇပဵၼ်ပၢႆးလႅၵ်ႈလၢႆႈ လွၵ်းၵၢၼ်ပၢႆးတိုၵ်းၼႆဢေႃႈ။ လုၵ်ႉတီႈမိူဝ်ႈဢွၼ်တၢင်းတႄႉၵေႃႈ သိုၵ်းတေႃႇသိုၵ်းတိုၵ်းၵၼ် ႁဵဝ်ႇၵေႃႈ မၼ်းပဵၼ်မႃး ပၢင်တိုၵ်းပၢႆးမၢၵ်ႈမီး ဢၼ်ဝႃႈၼၼ်ႉယဝ်ႉၶႃႈ။ ဢီႇရၢၼ်ႇၶဝ်ၼၼ်ႉ လွင်ႈငိုတ်ႈဝႃႈ ၶူင်းသၢင်ႈပိုၼ်ႉထၢၼ်ႁႅင်းထၢတ်ႈၶွင် ဢူၺ်းလီဢမေႇရိၵၢၼ်ႇ ဢၼ်မီးဝႆႉယူႇတီႈဢၢဝ်ႇပိူဝ်းသျႃး မိူၼ်ၸိူင်ႉၼင်ႇ သႃႇဢူႇတီႇဢႃႇရေႇပီးယႃး UAE ၵႃႇတႃႇ လႄႈၸိူဝ်းၼႆႉ တေၸၢင်ႈယဵၼ်းပဵၼ်ပဝ်ႉမၢႆၵႂႃႇ ႁဵတ်းၸိူင်ႉၼႆဢေႃႈ။ ဢီႇရၢၼ်ႇၼၼ်ႉ ပိုၼ်ၽၢဝ်ႇပိၵ်ႉဝွင်ႇၵႅပ်ႈႁေႃးမုတ်ႉ ၼင်ႇပဵၼ်တၢင်းၵၢၼ်သေၵေႃႈ မီးလွင်ႈလွၵ်ႇငိုတ်ႈဝႃႈ တေမီးလွင်ႈပိုတ်းတိုၵ်းႁိူဝ်းၵူႈလမ်း တီႈဢၼ်လတ်းၽၢၼ်ႇၶႃႈ။ ႁဵတ်းႁႂ်ႈၵၢၼ်တေႃႉသူင်ႇၼမ်ႉမၼ်းလူၵ်ႈၼႆႉ လႆႈၵိုတ်းၵႂႃႇၼႆ ပေႃးဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် ႁူဝ်ပၢၵ်ႇလႂ် 70% ၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ တၢင်းၾၢႆႇၵႃႇတႃႇၼႆႉၵေႃႈ လႆႈဢွၵ်ႇမႃး မွၵ်ႇလၢတ်ႈၶေႃႈၵႂၢမ်း လႆႈဢွၵ်ႇမႃးသႄႉသွမ်းၶႃႈၼေႃႈ လွင်ႈပိုတ်းတိုၵ်းသႂ်ႇ ႁူင်းထၢတ်ႈ သင်ဝႃႈၸိူင်ႉၼႆၼႆႉ မၼ်းတိူဝ်ႉၶိူၵ်ႈတေႃႇ လွင်ႈမၼ်ႈၵိုမ်းႁႅင်းထၢတ်ႈလူၵ်ႈ လႄႈ သၽႃႇဝသိင်ႇဝႅတ်ႉလွမ်ႉ ပႃးထႅင်ႈလူးၵွၼ်ႇယဝ်ႉ ၸိူင်ႉၼႆဢေႃႈၶႃႈ။ ၼႂ်းတွၼ်ႈၼိုင်ႈၼေႃႈ ၵမ်းၼႆႉ ႁဝ်းသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ၵဵဝ်ႇၵပ်းလွင်ႈလူႉလွင်ႈသုမ်းၶႃႈ။ သဵၼ်ႈသၢႆမၢႆလွင်ႈလူႉသုမ်း တင်ႈတႄႇဝၼ်းထီႉ 28 လိူၼ်ထူၼ်ႈ 2 တေႃႇပေႃးႁွတ်ႈထိုင်ဝၼ်းထီႉ 18 လိူၼ်ထူၼ်ႈ 3 ပီ 2026 ၼႆႉ တီႈၼႂ်းမိူင်းဢီႇရၢၼ်ႇၼေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 1444 ၵေႃႉ ထိုင် 5300 ၵေႃႉ။ ၼႂ်းၼၼ်ႉ မီးပႃးၵူၼ်းသိုၵ်းလႄႈၵူၼ်းမိူင်း ၵူၼ်းဢၼ်လႆႈႁပ်ႉၸဵပ်းမၢတ်ႇသမ်ႉ မီးယူႇ 19000 ၵေႃႉ။ ၽူႈယႂ်ႇၵူၼ်းလူင် ဢၼ်လႆႈလူႉလႆႈသုမ်းၵႂႃႇတႄႉၵေႃႈ မီး ယႃႇတူဝ်ႇလႃႇ ဢႃႇလီႇ ၶႃႇမေႇၼေႇဢီႇ ၽူႈၼမ်းသုင်သုတ်းၵေႃႉၵဝ်ႇၶွင်ဢီႇရၢၼ်ႇၶႃႈ လႄႈ ၸဝ်ႈၼႃႈတီႈၸၼ်ႉသုင် ၽူႈမီးၸၼ်ႉထႅင်ႈ လၢႆၵေႃႉလၢႆၵူၼ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းလေႇပႃႇၼွၼ်ႇၶႃႈ။ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 912 ၵေႃႉ ၵူၼ်းမၢတ်ႇၸဵပ်းသမ်ႉ 2200 ၵေႃႉၶႃႈ။ တီႈၼႆႈၵေႃႈ ၺႃးတၢင်းၾၢႆႇဢိတ်ႇသရေးၶဝ် မႃးပိုတ်ႇတိုၵ်းၼၼ်ႉၶႃႈၼေႃႈ။ ဢိတ်ႇသရေးၶဝ်တႄႉၵေႃႈ လၢတ်ႈဝႃႈ ပိူဝ်ႈတႃႇတေမႃး ၵႂၢတ်ႇလၢင်ႉၽဵဝ်ႈမူၺ်ႉပႅတ်ႈ ၸုမ်းႁိတ်ႉပူႇလႃႉ ဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇ ဢၼ်ယူႇၼႂ်းပိုၼ်ႉတီႈၼၼ်ႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ မႃးတူၺ်းတၢင်းၾၢႆႇဢိတ်ႇသရေးၶႃႈ လႆႈႁူႉဝႃႈ မီးၵူၼ်းမိူင်းလူႉသဵင်ႈၵႂႃႇၼႆႉ 19 ၵေႃႉ ၵူၼ်းသိုၵ်းသွင်ၵေႃႉ လႄႈ ၵူၼ်းမၢတ်ႇၸဵပ်းသမ်ႉ မီးယူႇ 3700 ၵေႃႉၼႆဢေႃႈ။ တီႈမိူင်းဢိတ်ႇသရေးတႄႉၵေႃႈ ၺႃးမၢၵ်ႇဢၼ်ဢီႇရၢၼ်းၶဝ်ပွႆႇမႃးၼၼ်ႉၼႃႇၼေႃႈ ဢီႇရၢၼ်းႁေ ယဝ်ႉၵေႃႈ မိူင်းဢူၺ်းလီၶွင်ဢီႇရၢၼ်း ၸိူင်ႉၼႆဢေႃႈ။ ၵမ်းၼႆႉ မႃးတူၺ်းၾၢႆႇဢမေႇရိၵၢၼ်ႇၶႃႈ လႆႈႁူႉဝႃႈ ၵူၼ်းသိုၵ်းဢမေႇရိၵၢၼ်ႇ လူႉသဵင်ႈသၢႆၸႂ်ၵႂႃႇ 13 ၵေႃႉ မၢတ်ႇၸဵပ်းမီးယူႇမွၵ်ႈ 200 ၵေႃႉၼႆၶႃႈဢေႃႈ။ တၢင်ႇဝၢၼ်ႈတၢင်ႇမိူင်းၶႃႈ မိူၼ်ၸိူင်ႉၼင်ႇ UAE ၶူႇဝဵတ်ႉ ဘႃႇရဵၼ်း လႄႈ ဢူဝ်ႇမၢၼ်ႇ ၸိူဝ်းၼႆႉၵေႃႈ မီးၵူၼ်းဝၢၼ်ႈၵူၼ်းမိူင်းၼႆႉ မီးလွင်ႈတိူဝ်ႉၶိူၵ်ႈ ၸၢၵ်ႇမၢၵ်ႇၶႂႃသင်ဝႃႈႁဵတ်းၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇၵေႃႈမီးၼႆဢေႃႈ။ ၵူၺ်းၵႃႈဝႃႈ လၢႆၵေႃႉတႄႉ ပိူၼ်ႈတႅမ်ႈပႃးၼႂ်းတွၼ်ႈၼႆႉၶႃႈၼႃႇ။ ဢိင်ၼိူဝ် လွင်ႈလၢႆလွင်ႈလၢႆတၢင်း ဢၼ်ဝႃႈမႃးၼႆႉႁေၵေႃႈ မီးၽွၼ်းတုမ်ႉယွၼ်ႈတေႃႇလူၵ်ႈလုမ်ႈၾႃႉၸိူင်ႉႁိုဝ်ၼႆ ၼႄႉၼွၼ်းၶႃႈ ပီႈၼွင်ႉႁဝ်း။ ၼမ်ႉမၼ်းၼႆႉ ၶိုၼ်ႈမႃးႁႅင်းဢႃႇ မိူဝ်ႈလဵဝ်ၼႆႉပဵၼ် 108 တေႃႇထိုင် 110 တွၼ်ႇလႃႇတေႃႇပႃႇရႄႇယဝ်ႉၶႃႈ။ ၵၢတ်ႉသ်တီႈၼႂ်းယူးရူပ်ႉၵေႃႈ ၶၼ်မၼ်းၼႆႉ ၶိုၼ်ႈသုင် 7.5% ယဝ်ႉ ႁဵတ်းၼႆဢေႃႈ။ လႆႈႁူႉဝႃႈ ႁူင်းငၢၼ်းဢၼ်ႁဵတ်းၼမ်ႉၸၢင် ဢၼ်ဢဝ်ၼမ်ႉၼႂ်းၼမ်ႉပၢင်ႇလၢႆႇ ယဝ်ႉၵေႃႈ ဢဝ်မႃးႁဵတ်းပဵၼ်ၼမ်ႉၸၢင် ႁႂ်ႈၵူၼ်းဝၢၼ်ႈၵူၼ်းမိူင်းၸႂ်ႉ တီႈၼႂ်းမိူင်းဢီႇရၢၼ်း လႄႈတင်း ပႃႇရဵၼ်းၼႆႉၵေႃႈ ထုၵ်ႇၺႃးပိုတ်ႇတိုၵ်းပႃးမိူၼ်ၵၼ်ၶႃႈ။ ၼႆႉၵေႃႈ ႁဵတ်းႁႂ်ႈမူႇဝၢၼ်ႈၼပ်ႉဢၢၼ်ႇႁူဝ်ပၢၵ်ႇ တီႈမၼ်းၼႆႉ ယဵၼ်းပဵၼ် ဢမ်ႇမီးၼမ်ႉၸႂ်ႉတိုဝ်းၵႂႃႇၼႆၶႃႈၼေႃႈ။ တေလႆႈဝႃႈ ၶၢတ်ႇၼမ်ႉၵႂႃႇပႅတ်ႈ ႁဵတ်းၼႆၶႃႈဢေႃႈ။ မိူင်းတၢင်းပွတ်းတွၼ်ႈပုၼ်ႉၼႆႉ ၶဝ်ၵေႃႈ မီးလွင်ႈတၢင်းယၢပ်ႇၽိုတ်ႇလွင်ႈၼမ်ႉၸိူင်ႉၼႆၼေႃႈ။ လႆႈႁူႉဝႃႈ မိူဝ်ႈလဵဝ် တီႈၼႂ်းလေႇပႃႇၼွၼ်ႇ မိူင်းလဵဝ်ၵူၺ်းၶႃႈၼႃႇ မီးၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈယဵၼ်းပဵၼ်ၵူၼ်းပၢႆႈၽေးၼႆႉ မီးယူႇမွၵ်ႈ 1 လၢၼ်ႉၵေႃႉ ၸိူင်ႉၼႆယဝ်ႉ။ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် တေလႆႈဝႃႈ 120% ၶွင်ၵူၼ်းတင်းမိူင်းၼႆၼၼ်ႉယဝ်ႉၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်သၢႆငၢႆငဝ်းလၢႆး ဢၼ်ၵိူတ်ႇၶိုၼ်ႈပဵၼ်တၢင်းပွတ်းဝၼ်းဢွၵ်ႇၵၢင်။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶႃႈႁဝ်းလႆႈဢၢၼ်ႇတူၺ်းတၢင်းႁၼ်ထိုင် လႄႈ ႁၼ်ၽူႈႁူႉၶဝ်ဢွၵ်ႇမႃးလၢတ်ႈတႄႉ ပေႃးဝႃႈမႃးတူၺ်းသၢႆငၢႆငဝ်းလၢႆးတႄႉၵေႃႈ လႅပ်ႈလီမႆႈၸႂ်ဝႆႉယူႇၼင်ႇၵဝ်ႇ ႁဵတ်းၼႆၼၼ်ႉၼႃႇၼေႃႈ။ မၼ်းတေလႆႈမိူဝ်ႈလႂ် တေဢုပ်ႇဢူဝ်းၵၼ်လႆႈမိူဝ်ႈလႂ် ၸိူင်ႉႁိုဝ်ၼႆႉၼေႃႈ။ ပေႃးဝႃႈပိူၼ်ႈမီးလွင်ႈတိုၵ်းၵၼ်ၵႂႃႇၵႂႃႇမႃးမႃး ၶၢဝ်းႁိုင်ၼႆၵေႃႈ မၼ်းၵေႃႈတိူဝ်ႉၶိူၵ်ႈတေႃႇၵူၼ်းလၢႆတီႈလၢႆတၢင်း ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ ၾၢႆႇၼိုင်ႈၵေႃႈ ၼမ်ႉမၼ်းၼေႃႈ ၼမ်ႉမၼ်းၼႆႉတႄႉ တီႈလႂ်တွၼ်ႈလႂ်တၢင်းလႂ် ႁဵမ်ဝႃႈၼႆၵေႃႈ သမ်ႉလႆႈၸႂ်ႉၼမ်ႉမၼ်းၼေႃႈ။ ပေႃးဝႃႈၼမ်ႉမၼ်းမီးဢမ်ႇၵုမ်ႇထူၼ်ႈၼႆၵေႃႈ မၼ်းၵေႃႈယၢပ်ႇၼႃႇ။ မိူဝ်ႈလဵဝ် မၢင်ၵေႃႉမၢင်ၵူၼ်းၼႆႉ ပေႃးထူပ်းတၢင်းယၢပ်ႇယဝ်ႉၶႃႈၼႃႇ။ ၼမ်ႉမၼ်းမီးတီႈႁိုဝ်ၵီႈယၢင်ႈၵႂႃႇႁဵတ်းၵၢၼ်လႃႇၼႆ ဝႃႈၸိူင်ႉၼႆၼႆၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ဢုပ်ႇဢူဝ်းၵၼ်လႆႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။